မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵူၺ်း သိပ်းၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 8 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉပဵၼ်ပိူင်ပဵၼ်တီႈမိူင်းဢင်းၵိတ်ႉၼႆႉၶႃႈၼေႃႈ။ ၵူၼ်းမိူင်းဢင်းၵိတ်ႉတင်းၼမ်တင်းလၢႆ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် ပိူဝ်ႈတႃႇႁဵၵ်ႈႁွင်ႉႁႂ်ႈလိုပ်ႈပႅတ်ႈၽူႈပၢႆႈၽေး ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 8 ပီ 2024 ၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇငဝ်းလၢႆးလွင်ႈတၢင်းတီႈ ဢၼ်ၵိူတ်ႇၶိုၼ်ႈပဵၼ်ဝႆႉယူႇတီႈၼႂ်းမိူင်းဢင်းၵိတ်ႉ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ တီႈမိူင်းဢင်းၵိတ်ႉ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈမီးလွင်ႈသုၵ်ႉယုင်ႈဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ မီးၵူၼ်းဢွၵ်ႇမႃးၼႄၵၢင်ၸႂ်တင်းၼမ်တင်းလၢႆ ႁဵၵ်ႈႁွင်ႉႁႂ်ႈလိုပ်ႈပႅတ်ႈၵူၼ်းတီႈဢၼ်ပၢႆႈၽေးသေ မႃးယူႇသဝ်းဝႆႉတီႈမိူင်းဢင်းၵိတ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃးၼၼ်ႉၼႆၶႃႈၼေႃႈ မီးၽူႈၸၢႆးၵေႃႉၼိုင်ႈၼႆၶႃႈဢေႃႈ ဢႃႇယုမီး 17 ပီၶႃႈ။ မၼ်းၸၢႆးၼႆႉ ဢဝ်တင်းမိတ်ႈႁေၵေႃႈ လမ်းႁဵတ်းတီႈလုၵ်ႈဢွၼ်ႇယိင်းၼၼ်ႉၶႃႈၼႃႇၼေႃႈ လမ်းတႅင်းလုၵ်ႈဢွၼ်ႇယိင်း ၼႂ်းပိုၼ်ႉတီႈဢၼ်လုၵ်ႈဢွၼ်ႇယိင်းၶဝ်ၼၼ်ႉ ၵႂႃႇၽိုၵ်းၵႃႈၸိူင်ႉၼႆၶႃႈ ပီႈၼွင်ႉၶႃႈ။ တီႈမိူင်းဢင်းၵိတ်ႉၼႆၶႃႈဢေႃႈ မိူဝ်ႈၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇသၢမ်ၵေႃႉ ပဵၼ်လုၵ်ႈဢွၼ်ႇယိင်း လႄႈ မီးၵူၼ်းမၢတ်ႇၸဵပ်းထႅင်ႈ ပဵၼ် 10 ၼၼ်ႉၶႃႈၼႃႇၼေႃႈ။ မိူဝ်ႈဝူင်ႈဝၢင်းတီႈပူၼ်ႉမႃးၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၶႃႈၼေႃႈ ၵေႃႈလႆႈသိုပ်ႇၵႂႃႇသိုပ်ႇမႃးသေ လႆႈႁူႉဝႃႈ ၵူၼ်းၸၢႆးၵေႃႉတီႈဢၼ်လမ်းႁဵတ်းတီႈလုၵ်ႈဢွၼ်ႇၼၼ်ႉၼႆ ပဵၼ်ၵူၼ်းပၢႆႈၽေး ၼႆဝႃႈၼႃႇ ပဵၼ်ၵူၼ်းပၢႆႈၽေးၸၢဝ်းမူႇသလိမ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း တီႈၼႂ်းမိူင်းဢင်းၵိတ်ႉၼႆႉၼႆ ဢမ်ႇႁၢၼ်ႉၸႂ် ဢမ်ႇပဵင်းပေႃး ႁေၵေႃႈ မီးလွင်ႈတႅမ်ႈတၢင်ႇၼိူဝ်သူဝ်ႇသျႄႇမီႇတီႇယႃႇ လႄႈ ၸိူဝ်းၼႆႉ တင်းၼမ်တင်းလၢႆသေ ထိုင်တီႈၸူဝ်းၵၼ်ဢွၵ်ႇမႃးၼႄၵၢင်ၸႂ် လၢႆလၢႆမိူင်းၶႃႈၼႃႇ လၢႆလၢႆမိူင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈမိူင်းမႅၼ်ႇၶျႅတ်ႉသတႃႇ မိူင်းလီႇဝႃႇပူလ်းၼႆၶႃႈဢေႃႈ။ ၵူၼ်းတီႈဢၼ်ဢွၵ်ႇမႃးၼႄၵၢင်ၸႂ်ၼႆႉတႄႉၵေႃႈ လႆႈႁဵတ်းႁၢႆႉပႅတ်ႈ တီႈလိုဝ်ႈသဝ်းၵူၼ်းပၢႆႈၽေး လၢႆတီႈလၢႆတၢင်းၶႃႈ ႁူမ်ႈပႃးထိုင် ႁဵတ်းႁၢႆႉၸဝ်ႈၼႃႈတီႈပလိၵ်ႈ ႁဵတ်းၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈဢင်းၵိတ်ႉၼႆၶႃႈ ၵေႃႈလႆႈဢဝ်ဢဵၼ်ႁႅင်းၸဝ်ႈၼႃႈတီႈၼႆႉ 6000 ပၢႆ ပိူဝ်ႈတႃႇတေႁပ်ႉမိုဝ်း လွင်ႈဢွၵ်ႇမႃးၼႄၵၢင်ၸႂ်ၼႂ်းပွၵ်ႈၵမ်းၼႆႉ ႁဵတ်းၼႆဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇၶႃႈၼႃႇ တီႈဢၼ်ၵိူတ်ႇၶိုၼ်ႈတီႈမိူင်းဢင်းၵိတ်ႉ ႁဵတ်းၸိူင်ႉၼႆၶႃႈ။ ၵူၼ်းဢၼ်ဢွၵ်ႇမႃးၼႄၵၢင်ၸႂ်တႄႉၵေႃႈ ႁဵၵ်ႈႁွင်ႉၶႃႈၼေႃႈ ႁႂ်ႈလိုပ်ႈပႅတ်ႈၽူႈပၢႆႈၽေး 38 မိူင်း တူဝ်ႈၸိုင်ႈမိူင်းၼႆႉ ႁႂ်ႈဢွၵ်ႇၼၼ်ႉၶႃႈၼႃႇၼေႃႈ။ တီႈမိူင်းဢင်းၵိတ်ႉၼႆႉၵေႃႈ မၼ်းတေမီးၵူၼ်းပၢႆႈၽေး ဢၼ်မႃးသွၼ်ႈယူႇသဝ်းဝႆႉလၢႆလၢႆမိူင်း ႁဵတ်းၸိူင်ႉၼႆ။ မိူဝ်ႈလဵဝ်တႄႉၵေႃႈ တၢင်းၾၢႆႇၵူၼ်းမိူင်းဢင်းၵိတ်ႉၶဝ်ၼႆႉ ႁဵၵ်ႈႁွင်ႉႁႂ်ႈလိုပ်ႈၸိူဝ်းၶဝ်ၼႆႉ ဢွၵ်ႇမိူင်းၶိုၼ်း ႁဵတ်းၸိူင်ႉၼႆဢေႃႈ။ မိူၼ်ၼင်ႇပိုၼ်ႉတီႈ တီႈႁူင်းယႃလႄႈ ၸိူဝ်းၼႆႉၵေႃႈ လႆႈပိၵ်ႉဢိုတ်းၵွၼ်ႇ ၶၢဝ်းယၢမ်းဢၼ်မၵ်းမၼ်ႈ ႁဵတ်းၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၵ်းတႃတူၺ်းၼၼ်ႉၼႃႇၼေႃႈ ဝႃႈမၼ်းတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇ ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၼမ်းဢင်းၵိတ်ႉၶႃႈ ၸိုဝ်ႈႁွင်ႉဝႃႈ သိူဝ်ႇၶလီးယႃႇ သတႃႇမႃႇ ၼႆၶႃႈ ၵေႃႈလႆႈၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉ မိူဝ်ႈဝၼ်းထီႉ 6 တီႈပူၼ်ႉမႃးၼႆႉ ပိူဝ်ႈတႃႇႁပ်ႉမိုဝ်းလွင်ႈတၢင်းဢၼ်ၵိူတ်ႇၶိုၼ်ႈပဵၼ် ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ တေႁဵတ်းၵူႈလွၵ်းလၢႆးတၢင်း ပိူဝ်ႈတႃႇႁႂ်ႈမၼ်ႈၸႂ်ဝႃႈ ၵူႈၵေႃႉတေလွတ်ႈၽေးၼႆၶႃႈ။ ပေႃးယဝ်ႉၵေႃႈ ဢဝ်ဢဵၼ်ႁႅင်းၸဝ်ႈၼႃႈတီႈ တင်းၼမ်တင်းလၢႆ ပဵင်းၼင်ႇပဵင်းပေႃးၼႆၶႃႈ ဢဝ်ပိူဝ်ႈတႃႇတေႁပ်ႉမိုဝ်းၽူႈၼႄၵၢင်ၸႂ် ၼႂ်းပွၵ်ႈၵမ်းၼႆႉ ႁဵတ်းၼႆၶႃႈ။ ဢေႃႈၶႃႈ ၵေႃႈတင်ႈတႄႇမီးလွင်ႈဢွၵ်ႇမႃးၼႄၵၢင်ၸႂ် မိူဝ်ႈဝူင်ႈတီႈပူၼ်ႉမႃးၶႃႈၼႃႇ မီးၵူၼ်းဢွၵ်ႇၼႄၵၢင်ၸႂ်ၼႆႉ ထုၵ်ႇၺႃးတီႉယွပ်းယဝ်ႉ 400 ၵေႃႉၼႆၶႃႈ။ ယဝ်ႉၵေႃႈ ဢၼ်ၺႃးတႅပ်းတတ်း ယဝ်ႉၵေႃႈ ပၼ်တူတ်ႈတၢမ်ႇၵႂႃႇယဝ်ႉၼၼ်ႉ သမ်ႉမီး 100 ၵေႃႉၼႆၶႃႈဢေႃႈ။ တၢင်းၾၢႆႇမိူင်းဢင်းၵိတ်ႉၶႃႈၼေႃႈ ၵေႃႈလႆႈဢွၵ်ႇမႃးသပ်းၸႅင်ႈဝႃႈ တၢင်းၾၢႆႇပလိၵ်ႈၶဝ်ၼၼ်ႉၼႆၼေႃႈ ၵေႃႈတေဢဝ်လၢႆးတၢင်းသေၵေႃႈ ပိူဝ်ႈတႃႇတေၵုမ်းထိင်းလွင်ႈဢွၵ်ႇမႃးၼႄၵၢင်ၸႂ် ၼႂ်းပွၵ်ႈၵမ်းၼႆႉ ႁဵတ်းၼႆ။ မီးၵူၼ်းဢၼ်ဢွၵ်ႇမႃးၼႄၵၢင်ၸႂ်ၶႃႈၼေႃႈ ဢၼ်ထုၵ်ႇတီႉယွပ်းၵႂႃႇလႄႈ ၸိူဝ်းၼႆႉၵေႃႈမီး ႁဵတ်းၼႆၶႃႈ။ ယဝ်ႉၵေႃႈ ၵူၼ်းဢၼ်ဢွၵ်ႇမႃးၼႄၵၢင်ၸႂ်ၼႆႉၵေႃႈ တိုဝ်းၶိုၼ်ႈမႃး တိုဝ်းၶိုၼ်ႈမႃးတိၵ်းတိၵ်း ႁဵတ်းၼႆဢေႃႈ ပီႈၼွင်ႉႁဝ်းၶႃႈ။ ငဝ်းလၢႆးသမ်ႉတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈလႄႈ ၸိူဝ်းၼႆႉၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၼႆဢေႃႈ။ ပီႈၼွင်ႉၶႃႈ ပေႃးဝႃႈမႃးတူၺ်းဢင်းၵိတ်ႉၼႆ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉ ဢၼ်ၽူႈၼမ်းၶဝ်ၼႆႉၵေႃႈ ပဵၼ်ၵူၼ်းၵေႃႉၼိုင်ႈၶႃႈၼေႃႈ တီႈဢၼ်ဝႃႈမီးၸိူဝ်ႉသၢႆဢိၼ်းတီးယႃးၼႆႉ။ မိူဝ်ႈလဵဝ်ၼႆႉ ၽူႈၼမ်းဢင်းၵိတ်ႉ ပဵၼ်ၵေႃႉမႂ်ႇယဝ်ႉၶႃႈၼႃႇ။ ပဵၼ်ၵေႃႉမႂ်ႇယဝ်ႉၵေႃႈ လႅပ်ႈႁပ်ႉတၼ်းႁဵင်းမႃးၼႂ်းမိူဝ်ႈလိူၼ်တီႈပူၼ်ႉမႃးၼႆႉ လိူၼ်ထူၼ်ႈ 7 တီႈပူၼ်ႉမႃးၼႆႉ ႁဵတ်းၸိူင်ႉၼႆၶႃႈၼႆႉ။ ဢၼ်ၼႆႉပဵၼ်ငဝ်းလၢႆးတီႈမိူင်းဢင်းၵိတ်ႉ ၶၢဝ်ႇငဝ်းႁူဝ်ၼႆႉဢွၵ်ႇမႃးႁႄႉ ဢမ်ႇၸႂ်ႈၶႃႈ ၵေႃႈလႆႈႁၼ်လၢႆလၢႆၵေႃႉၶႃႈၼေႃႈ မႃးပၼ်တၢင်းႁၼ်ထိုင်ၸိူဝ်းၼႆႉ တင်းၼမ်တင်းလၢႆၼႆႉၶႃႈၼေႃႈ ဝႃႈ မၢင်ပွၵ်ႈမၢင်လႂ်ၼႆႉၼေႃႈ ၽၢတ်ႇယၢၼ်ဝၢၼ်ႈမိူင်း ပၢႆႈၽေးပၢႆႈလွင်ႈလိူတ်ႇလိူတ်ႇမႆႈမႆႈသေ ၵႂႃႇသေႃႉယူႇႁူမ်ႈဝၢၼ်ႈပိူၼ်ႈမိူင်းပိူၼ်ႈသေ မၢင်ၵေႃႉၼႆႉသမ်ႉ ၵႂႃႇႁဵတ်းလွင်ႈဢမ်ႇလီ လွင်ႈႁုၵ်ႉႁၢႆႉၼႂ်းဝၢၼ်ႈမိူင်းပိူၼ်ႈ ႁဵတ်းၸိူင်ႉၼႆ။ ပေႃးဝႃႈၵူၼ်းၵေႃႉၼိုင်ႈႁဵတ်းၽိတ်းၵေႃႈ မၼ်းၵေႃႈတိူဝ်ႉပႃးၸွမ်းၵၼ်သဵင်ႈမူတ်း ႁဵတ်းၼႆၼေႃႈ။ မၢင်ၸိူဝ်းၵေႃႈဝႃႈ ၶၢဝ်ႇငဝ်းဢၼ်ၼႆႉပဵၼ်လွင်ႈယႂ်ႇၼႃႇ ၶႂ်ႈႁႂ်ႈ ၵူၼ်းယၢၼ်မိူင်းၶဝ်ၼႆႉၶႃႈၼေႃႈ ႁႂ်ႈတူၺ်းႁႂ်ႈပဵၼ်တူဝ်ယၢင်ႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆၼႆႉ မၼ်းထုၵ်ႇလီလႆႈမေႃယူႇမေႃၵိၼ် ၶတ်းၸႂ်ႁဵတ်းၵၢၼ်ႁႃငိုၼ်းႁႃပိင်ႇၺႃႇတၢင်းႁူႉ ဢမ်ႇႁဵတ်းၽိတ်း ဢမ်ႇၵႂႃႇပၼ်ၽိတ်းပိူၼ်ႈၼႆၸိုင် မၼ်းၵေႃႈတေၸၢင်ႈယူႇလႆႈငၢႆႈလူမ်ၸႂ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမီးၶၢဝ်ႇႁုၵ်ႉႁၢႆႉႁၢင်ႈၸိူဝ်းၼႆႉၶိုၼ်ႈမႃးၼႆ မၼ်းၵေႃႈႁဵတ်းႁႂ်ႈတုမ်ႉယွၼ်ႈတုမ်ႉတိူဝ်ႉလၢႆလၢႆမဵဝ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇတီႈဢင်းၵိတ်ႉပဵၼ်ယူႇမိူဝ်ႈလဵဝ်ၼႆႉၼႆ ၵူၼ်းမိူင်းၼႆႉတႄႉၵေႃႈ ဢွၵ်ႇမႃးၼႄၵၢင်ၸႂ်လိုပ်ႈလမ်းၼႆ ပေႃးမႃးတူၺ်းလူၼႆ ၵူၼ်းၼႆႉတင်းၼမ်တင်းလၢႆၼႆႉ မၼ်းၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇသဵင်ႈမူတ်း ၸိူင်ႉၼႆၼၼ်ႉၼႃႇၼေႃႈ။ ၶၢဝ်ႇႁူဝ်ၼႆႉၵေႃႈ ၶႃႈတႄႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ ႁႂ်ႈၸၢင်ႈလႆႈၾၢင်ႉသတိၵၼ်ၶႃႈၼႃႇ။ လွင်ႈယူႇလွင်ႈၵိၼ်ဝၼ်းမိူဝ်ႈၼႆႉ ၶႅၼ်းၼႃႇၶႃႈၼႃႇ ၵူႈၵေႃႉႁႂ်ႈၾၢင်ႉၵၼ်ၼမ်ၼမ်ၶႃႈၼေႃႈ။ လွင်ႈဢမ်ႇလီတၢင်းလူင်ၼႆႉ ယႃႇပေႁဵတ်းလႃးလႃးၶႃႈ။ လွင်ႈတီႈဢၼ် တေတုမ်ႉတိူဝ်ႉတေႃႇတူဝ်ၸဝ်ႈၵဝ်ႇႁႃႉ တွၼ်ႈတႃႇၵူၼ်းၼမ်ႁႃႉလႄႈ ၸိူဝ်းၼႆႉၵေႃႈ ယႃႇပေႁဵတ်းလႃးလႃးၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈသင်ၼႆ ႁဝ်းဢမ်ႇႁူႉလႆႈၶႃႈၼေႃႈ။ ပေႃးဝႃႈမၼ်းပဵၼ်လွင်ႈတီႈလီၵူဝ်လီၵၢၵ်ႇႁႃႉ ၵိူတ်ႇလွင်ႈဢီႈသင်ၶိုၼ်ႈႁႃႉၼႆ ဢမ်ႇသင်ထုၵ်ႇ ပေႃးဝႃႈပိူၼ်ႈဢွၵ်ႇမႃးၼႄၵၢင်ၸႂ် ၸိူင်ႉမိူင်းဢင်းၵိတ်ႉၼႆႉၼႆ မၼ်းၵေႃႈယၢပ်ႇယဝ်ႉၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈႁဝ်းၶႃႈ တေႁွတ်ႈထိုင်ဝႃႈယူႇတီႈဝၢၼ်ႈလႂ်မိူင်းလႂ်ၵေႃႈယဝ်ႉၼႆၶႃႈ။ ဢၼ်ၼႆႉတႄႉၵေႃႈ မႆႈဢူၵ်းမႆႈၸႂ်ႁႄၵေႃႈ ယွၼ်းမႃးပိုၼ်ၽၢဝ်ႇၶၢဝ်ႇငၢဝ်းသေ ယဝ်ႉၵေႃႈသျႄးၼႄ တီႈဢၼ်ပီႈၼွင်ႉၶႃႈလၢႆလၢႆၵေႃႉ ပၼ်တၢင်းႁၼ်ထိုင်ၼၼ်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼႃႇ။ မႂ်ႇသုင်ၶႃႈ။